မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇၶိုပ်ႈၼႃႈ ၵဵဝ်ႇလူၺ်ႈလွင်ႈ ဢၼ်ပီႈၼွင်ႉၵူၼ်းမိူင်း ႁူမ်ႈတုမ်ႁူပ်ႉထူပ်း လွင်ႈတၢင်းယၢပ်ႇၽိုတ်ႇ ဢၼ်တေဢဝ်ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉသီလိူင် ႁေၵေႃႈ ၵႂႃႇသိုဝ်ႉဝတ်ႉတေႇပိတ်ႉၵၢတ်ႉ ဢၼ်ဝႃႈၼၼ်ႉၼႆၶႃႈဢေႃႈ။ လွင်ႈတၢင်းငဝ်းငၢမ်ႇမၼ်းၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉၶႃႈ မီးၵူၼ်းမိူင်းႁူမ်ႈတုမ် ဢဝ်တင်းပပ်ႉၶၢမ်ႈမိူင်းသေၵေႃႈ ၵႂႃႇၵပ်းသိုပ်ႇတီႈ ၽူႈမီးပုၼ်ႈၽွၼ်းၶဝ် သမ်ႉလႆႈဝႂ်ဢၼ်ၼႆႉမႃးၼႆၶႃႈၼေႃႈ။ ဝႂ်ဢၼ်ၼႆႉၼႆႉၵေႃႈ တႅမ်ႈဝႆႉဝႃႈ ဢၵွင်ႉပၼ်းၶျီးသူၸဝ်ႈၼၼ်ႉၼႆႉ မၼ်းဢမ်ႇမႅၼ်ႈၸွမ်းၼင်ႇ ၶေႃႈၼွင်ႇငိူၼ်ႈၶႆ တၢင်းၶွမ်ႇပၼီႇၼႆၶႃႈဝႃႈ။ ပဵၼ်ယွၼ်ႉပိူဝ်ႈဝႃႈ ၼိုင်ႈ ၵွပ်ႈပိူဝ်ႈဝႃႈ လုၵ်ႉမႃးတီႈမိူင်းဢၼ်လီမႆႈၸႂ် တၢင်းထႆးတေႁွင်ႉဝႃႈ กลุ่มเสี่ยง မိူၼ်ၸိူင်ႉၼင်ႇ မိူင်းႁူမ်ႈတုမ် မိူင်းၵူဝ်းရီးယႃးႁွင်ႇ လႄႈ မိူင်းဢီႇရၢၼ်းၼႆၶႃႈဢေႃႈ။ ထီႉသွင်ၼႆႉတႄႉၵေႃႈၼႆႉ ပဵၼ်ၵူၼ်းႁဵတ်းၵၢၼ်မိူင်းထႆး သၢမ်ၸႄႈတွၼ်ႈ မိူင်းထႆးပွတ်းတွၼ်ႈတႂ်ႈ မိူၼ်ၸိူင်ႉၼင်ႇ ပၢတ်ႉတႃႇၼီႇ ယႃႇလႃး လႄႈ ၼရႃႇထီႇဝၢတ်ႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈလႆႈၽိုၼ်လိၵ်ႈဝႂ်ဢၼ်ၼႆႉမႃးၼႆၵေႃႈ ၵူၼ်းတီႈဢၼ်ပိူၼ်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈၼႃႇ ပိူၼ်ႈၼႆႉၵေႃႈ လႆႈတႅမ်ႈတၢင်ႇ ဝႃႈတေပဵၼ်လိၵ်ႈမၢၼ်ႈဝႃႈ လိၵ်ႈဢင်းၵိတ်ႉဝႃႈၼႆ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇ ၼႂ်းတူင်ႇဝူင်းၵူၼ်း ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵူၺ်း ဢမ်ႇၵႃး သိုဝ်ႇၶၢဝ်ႇယႂ်ႇ တၢင်းၾၢႆႇလိၵ်ႈမၢၼ်ႈၶဝ် ၸိူင်ႉၼႆၼေႃႈ ပိူၼ်ႈၵေႃႈလႆႈၶိုၼ်းသိုပ်ႇတႅမ်ႈတၢင်ႇပႃးၸဵမ် ဢင်းၵိတ်ႉလႄႈ ၸိူင်ႉၼႆၼေႃႈ ၵေႃႈပဵၼ်ၶၢဝ်ႇလိုဝ်းလင်ဝႆႉ ႁဵတ်းၸိူင်ႉၼႆၼႆႉ မိူဝ်ႈလၢႆလၢႆဝၼ်းတီႈပူၼ်ႉမႃးၼႆႉၶႃႈၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉၶႃႈ လွင်ႈၼႆႉၵေႃႈ ႁွတ်ႈထိုင်ၵႂႃႇတီႈ สส. ၶႃႈၼေႃႈ။ ပိူၼ်ႈၼႆႉၵေႃႈ လႆႈတႅမ်ႈတၢင်ႇ တွင်ႈထၢမ်ၼၼ်ႉၶႃႈၼႃႇၼေႃႈ ဝႃႈလွင်ႈႁဵတ်းတၢင်းသၢင်ႈ ၸိူင်ႉၼင်ႇၼႆၼႆႉ မၼ်းမီးလွင်ႈၸႅၵ်ႇၽႄၶိူဝ်းၵူၼ်းႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးထႅင်ႈယဝ်ႉၼႆ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၶွမ်ႇပၼီႇလူတ်ႉၾႆးၾႃႉၼႆႉ ပိူၼ်ႈၼႆႉၵေႃႈလႆႈမႃးသပ်းၸႅင်ႈ လွင်ႈတၢင်းပိူင်ပဵၼ်မၼ်း ႁဵတ်းၼႆၶႃႈၼႆႉၼႃႇ။ ပိူၼ်ႈဢွၵ်ႇမႃးသပ်းၸႅင်ႈဝႃႈၸိူင်ႉႁိုဝ်ၽွင်ႈၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 1 ပီ 2026 ၼႆႉၶႃႈ တၢင်းၶွမ်ႇပၼီႇ BTS ၶႃႈ လႆႈမႃးသပ်းၸႅင်ႈသပ်းလႅင်းၼႄ ၵဵဝ်ႇလူၺ်ႈလွင်ႈဢၼ်ပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇ ၼႂ်းတူင်ႇဝူင်းၵူၼ်း ႁဵတ်းၼႆၶႃႈၼေႃႈ။ ၶွမ်ႇပၼီႇသပ်းၸႅင်ႈလၢတ်ႈၼႄဝႃႈ လူတ်ႉၾႆးၾႃႉ BTS ၼၼ်ႉၼႆႉ မီးၼႃႈတီႈပုၼ်ႈၽွၼ်း တၢင်ႇၵူၼ်းဢွၵ်ႇၶၢဝ်းတၢင်း ၵူၼ်းၵႂႃႇတႂ်ႈမိူင်းၼိူဝ် ၼင်ႇႁိုဝ်တေမီးလွင်ႈငၢႆႈလူမ် လႄႈ လွင်ႈလွတ်ႈၽေး ႁဵတ်းၸွမ်းၼင်ႇပိူင် ၸႃႇၸိုင်ႈလုမ်ႈၾႃႉ မီးၵူႈမိူင်းမိူင်းၼၼ်ႉၶႃႈၼႃႇၼေႃႈ။ ၶွမ်ႇပၼီႇၼႆႉ ဢမ်ႇမီးပိူင်ပေႃႇလသီႇ ၸႅၵ်ႇၽႄၸိူဝ်ႉၸၢတ်ႈၶိူဝ်းၵူၼ်းဢီႈသင် ႁဵတ်းၼႆၼေႃႈ။ ၶဝ်ၼႆႉၵေႃႈ သပ်းၸႅင်ႈသပ်းလႅင်းၼႄ ၸိူင်ႉၼင်ႇၼႆၼႆၶႃႈ။ ပေႃးယဝ်ႉၵေႃႈ လၢတ်ႈၼႄထႅင်ႈဝႃႈ ဝတ်ႉတေႇပိတ်ႉၵၢတ်ႉ ဢၼ်ဝႃႈၼႆႉၼႆႉ မၼ်းၵေႃႈ ၶဝ်ဝႃႈ ၶဝ်ပႃးသွၼ်ႇဝႃႈ ပဵၼ်ထူင်ငိုၼ်းဢီႇလႅၵ်ႉထရူဝ်ႇၼိၵ်ႉၼေႃႈ၊ တၢင်းဢင်းၵိတ်ႉၼႆႉၵေႃႈ တေႁွင်ႉဝႃႈ electronic money။ ၶွမ်ႇပၼီႇၼႆႉၵေႃႈ ၵႃႈတေလႆႈ တိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈၼေႃႈ၊ ႁူမ်ႈပႃးထိုင် ၽူႈၸႂ်ႉတိုဝ်းၼၼ်ႉၶႃႈ တေလႆႈယိုၼ်ယၼ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ၊ တၢင်းဢင်းၵိတ်ႉတေႁွင်ႉဝႃႈ KYC Know Your Customer ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈဢၼ်မီးဝႆႉ ဝတ်ႉတေႇပိတ်ႉၵၢတ်ႉ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းထႆးဝႃႈ ၵူၼ်းၼွၵ်ႈမိူင်းဝႃႈ သင်ဝႃႈၸိူင်ႉၼႆၼႆႉၵေႃႈ ၵႂႃႇယိုၼ်ယၼ် ဢပ်ႉတဵတ်ႉၶေႃႈမုၼ်းတူဝ်ၸဝ်ႈၵဝ်ႇ KYC လႆႈတီႈဢၼ် ႁွင်ႈဢၼ်ၽူႈမီးပုၼ်ႈၽွၼ်းၶဝ် ၶၢႆဝတ်ႉဝႃႈ သင်ဝႃႈၸိူင်ႉၼႆ လႆႈၵူႈတီႈၼၼ်ႉၼႃႇၼေႃႈ၊ တီႈဢၼ် BTS ၼၼ်ႉ ႁဵတ်းၼႆဢေႃႈ၊ ၼင်ႇႁိုဝ်တေမီးလွင်ႈငၢႆႈလူမ်ၼႆၶႃႈ။ ၵူၺ်းၵႃႈဝႃႈ တွၼ်ႈတႃႇ မၢင်သႅၼ်းၶႃႈၼေႃႈ ဢၼ်ပဵၼ်သႅၼ်းတီႈလီမႆႈဢူၵ်းမႆႈၸႂ် ဢၼ်ႁွင်ႉဝႃႈ กลุ่มเสี่ยง ဢၼ်ဝႃႈၼၼ်ႉတႄႉၵေႃႈၼႆႉ ႁႂ်ႈလႆႈၵႂႃႇတိတ်းတေႃႇၵပ်းသိုပ်ႇတီႈ သถานีพญาไท ၼႆၶႃႈၼေႃႈ Rapid Service Center ဝႃႈႁဵတ်းၸိူင်ႉၼႆၶႃႈ။ ၶွမ်ႇပၼီႇယွၼ်းၼႄႉၼမ်းဝႃႈ ႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ဢွၼ်ၵၼ်ၵႂႃႇဢပ်ႉတဵတ်ႉၶေႃႈမုၼ်း KYC မိူဝ်ႈၽွင်းတီႈဝတ်ႉပီႈၼွင်ႉႁဝ်းၶဝ် ယင်းတိုၵ်ႉမီးငိုၼ်းလိူဝ်ဝႆႉယူႇ ၼင်ႇႁိုဝ်တေမီးလွင်ႈငၢႆႈလူမ်လႄႈ ဝႆးၽႆးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ The Standard News တၢင်ႇဝႆႉၼႆၶႃႈ။ လွင်ႈတၢင်းငဝ်းငႃႇႁူဝ်ယွႆႈယႅမ်ႉမၼ်းၼၼ်ႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်၊ မၢင်ၵေႃႉၵေႃႈဝႃႈ ဢူဝ်း ႁဝ်းယင်းဢမ်ႇလႆႈႁူႉၼႆႉ ဢမ်ႇၸႂ်ႈယူဝ်ႉ ႁဝ်းယင်းၶီႇလႆႈယူႇလူးၼႆ။ တႃႇတေၶီႇလူတ်ႉၾႆးၾႃႉလႆႈၼၼ်ႉ မၼ်းၵေႃႈမီးလၢႆလွၵ်းလၢႆးၼႆၶႃႈၼေႃႈ။ ဢၼ်တီႈပဵၼ်ၶၢဝ်ႇယူႇမိူဝ်ႈလဵဝ်ၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ၸႂ်ႉတိုဝ်းဝတ်ႉတေႇပိတ်ႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ဝတ်ႉတေႇပိတ်ႉ ဢၼ်ဝႃႈၼၼ်ႉသမ်ႉ မၼ်းမီးလွင်ႈငၢႆႈလူမ်တီႈဝႃႈ ပေႃးဝႃႈႁဝ်းၶႃႈမီးဝႆႉယဝ်ႉ ႁဝ်းၶႃႈတိူမ်းငိုၼ်းၼႆ ႁဝ်းၶႃႈၶိုၼ်ႈလူင်းလူတ်ႉၾႆးၾႃႉ မၼ်းၵေႃႈငၢႆႈ၊ ႁဝ်းဢမ်ႇလူဝ်ႇလႆႈၵႂႃႇၸႅၼ်ႇထႅဝ် ႁေၵေႃႈသိုဝ်ႉ ပွၵ်ႈလႂ်ပွၵ်ႈၼၼ်ႉ ႁဵတ်းၼႆၼႆႉၼႃႇ။ ပေႃးယဝ်ႉၵေႃႈ လိူဝ်သေဝႃႈ ဢဝ်ၸႂ်ႉတိုဝ်းၶီႇလူတ်ႉၾႆးၾႃႉယဝ်ႉ ၵႂႃႇၸႂ်ႉတိုဝ်းတၢင်ႇၸိူဝ်ႉတၢင်ႇပိူင်ၵေႃႈလႆႈ၊ ဢမ်ႇဝႃႈတေပဵၼ် တၢင်းၵိၼ်တၢင်းယမ်ႉဝႃႈ သိုဝ်ႉၶူဝ်းဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ မၼ်းမိူၼ်ၸိူင်ႉၼင်ႇဝႃႈ ထူင်ငိုၼ်းဢီႇလႅၵ်ႉထရူဝ်ႇၼိၵ်ႉ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉ လႄႈ ၼင်ႇႁိုဝ် သမ်ႉပေႃးတေၸၢင်ႈၵႄႈလိတ်ႈၵႄႈၶႆၼၼ်ႉၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ လွင်ႈၼႆႉၵေႃႈ တေလႆႈဝႃႈ ဢွင်ႇမၢၼ်ၵႂႃႇဝႆးၽႆးၼႆၶႃႈၼေႃႈ။ ဝၢႆးလင်သေ လၢႆလၢႆၵေႃႉ လႆႈမႃးတႅမ်ႈတၢင်ႇယဝ်ႉၼႆ လွင်ႈၼႆႉၵေႃႈ မၼ်းထိုင်ၵႂႃႇတီႈၽူႈယႂ်ႇၵူၼ်းလူင်ၶဝ်ၵမ်းလဵဝ်။ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈ မႃးတႅမ်ႈတၢင်ႇ မႃးထၢမ်မႃးႁၢင်ႈႁေၵေႃႈ လႆႈႁပ်ႉလွင်ႈၵႄႈလိတ်ႈၵႄႈၶႆ ၼင်ႇဝႆးၽႆးႁေၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ သင်ဝႃႈႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်းၼႆၵေႃႈ ထၢမ်မႃးလႆႈၶႃႈၼႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။